မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထွမ်ႇတူၺ်းသဵင်ၵမ်းၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထွမ်ႇတူၺ်းသဵင်ၵမ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထွမ်ႇတူၺ်းသဵင်ၵမ်းၼေႃႈ။ မႂ်ႇသုင်ၶႃႈ ယူႇမိူင်းၵိုင် ပႂ်ႉထွမ်ႇယူႇၶႃႈ။ ယိၼ်းၸူမ်း ၶွပ်ႈၸႂ်ၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ် ၶွပ်ႈၸႂ်တႄႉတႄႉဝႃႈဝႃႈၶႃႈ။ ယိၼ်းၸူမ်းယႂ်ႇၼမ် ၶွပ်ႈၸႂ်ယႂ်ႇၼမ်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၶွပ်ႈၸႂ် ၶွပ်ႈၸႂ်။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၵူႈၵေႃႉ မႂ်ႇသုင်ၵူႈၸဝ်ႈ ယွၼ်းသူးႁႂ်ႈၵူႈၵေႃႉ ၽူႈထွမ်ႇငိၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီၵိၼ်ဝၢၼ် ႁႂ်ႈၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈမီးတူဝ်ၵတ်းယဵၼ် ၸႂ်ၵတ်းယဵၼ် ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မိူဝ်ႈၼႆႉ မီးၵူၼ်းႁူႉၸၵ်းၵၼ် ယွၼ်းမႃး ၵႃႇထႃႇ သုရသဝတီႇ ၼႆၶႃႈ။ ၵႃႇထႃႇ သုရသဝတီႇ ပေႃးမိူင်းတႆး ပိူၼ်ႈႁွင်ႉဝႃႈ ၵႃႇထႃႇ သုရသတီႇ ၵႃႇထႃႇ ၼၢင်းသုရသတီႇ။ သုရသတီႇၼႆႉ မီး 12 ၼၢင်း။ ႁဝ်းလႆႈႁၼ်ၸဝ်ႈသြႃႇႁဝ်း ႁႅၼ်းၽိူၼ်ပွႆး ၽိူၼ်ၶူး မိူဝ်ႈႁဝ်းၵေႃႉလဵၵ်ႉၼႃႇ မိူဝ်ႈႁဝ်းပဵၼ်ၸဝ်ႈသၢင်ႇ ၸဝ်ႈသြႃႇႁႅၼ်းၽိူၼ်ပွႆး သုရသတီႇၼႆႉ ႁႅၼ်း 12 ၽိူၼ်။ မေႃႈၼမ်ႉၼႆႉၵေႃႈ 12 မေႃႈ၊ မေႃႈၼမ်ႉငိုၼ်း 12 မေႃႈ၊ မေႃႈၼမ်ႉတွင်း 12 မေႃႈ၊ ယဝ်ႉၵေႃႈ တႆႈတဵၼ်းႁွမ် 12 တူၼ်ႈ၊ တႆႈတဵၼ်းလႅင်း 12 တူၼ်ႈ။ ႁၼ်ၸဝ်ႈသြႃႇႁဵတ်း ၼိုင်ႈမဵဝ်းၼႆႉ 12 12။ ၸဝ်ႈသြႃႇဝႃႈ သုရသတီႇၼႆႉ မီး 12 ၼၢင်း ဝႃႈၼၼ်ၼႃႇ။ သုရသတီႇၼႆႉ မီး 12 ၼၢင်း။ မၼ်းပဵၼ်ၼၢင်းၽီ မၼ်းပဵၼ်ၼၢင်းၽီ။ ၵမ်းၼႆႉ ပေႃးႁဝ်းၵေႃႉယႂ်ႇမႃးၼႆ ႁဝ်းလႆႈမႃးယူႇၼွၵ်ႈမိူင်းၼႆႉ ႁဝ်းလႆႈႁူႉဝႃႈ သုရသတီႇၼႆႉ ဢမ်ႇၸႂ်ႈဝႃႈ တႆးၵူၺ်းၼပ်ႉထိုဝ်၊ ၼႂ်းမိူင်းပိူၼ်ႈ ၵူႈမိူင်းၵူႈမိူင်းၵေႃႈ ၼပ်ႉထိုဝ်၊ မိူင်းၽႂ်မိူင်းမၼ်း ပိူၼ်ႈၵေႃႈၼပ်ႉထိုဝ် ႁင်းၽႂ်ႁင်းမၼ်း။ တီႈမိူင်းဢိၼ်းတီးယႃး ပိူၼ်ႈၵေႃႈမီးၼႃႇ ၼၢင်းသုရသတီႇ 12 ၼၢင်း။ တီႈမိူင်းထႆး ၵူၺ်းၵႃႈ မိူင်းထႆးၼႆႉ ႁွင်ႉထႅင်ႈၸိုဝ်ႈၼိုင်ႈ ႁွင်ႉဝႃႈ သုရသဝတီႇ ၼႆဝႃႈ၊ ၼၢင်းသုရသဝတီႇ ၼႆဝႃႈ၊ ၼၢင်းသုရသဝတီႇ။ မၼ်းၵႂႃႇၵၼ်တီႈဝတီႇၼၼ်ႉၼႃႇ သုရသဝတီႇၼၼ်ႉၼႃႇ။ ၸိုင် ၵူၼ်းတႆးၼႆႉ ႁွင်ႉၸွမ်းမၢၼ်ႈ၊ မၢၼ်ႈၼႆႉ တႅမ်ႈဝႃႈ သုရသတီႇ သုရသတီႇ ၼႆၵူၺ်း ၼႂ်းလိၵ်ႈမၢၼ်ႈ။ တႆးႁဝ်းၵေႃႈ တႅမ်ႈၸွမ်းလိၵ်ႈမၢၼ်ႈ ၼၢင်းသုရသတိ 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 ဝႃႈၸိူင်ႉၼၼ်။ ၵူၺ်းၵႃႈ မိူင်းထႆးၼႆႉသမ်ႉ သုရသဝတီ သုရသဝတီ သုရသဝတီၼႃႇ မၼ်းမီးထႅင်ႈဝထႅင်ႈတူဝ်ၼႂ်းၵၢင်။ ႁဝ်းၼႆႉ ႁဝ်းဝႃႈ သုရသတိ ၶဝ်သမ်ႉ သုရသဝတီ ပိူင်ႈၵၼ်ဢိတ်းၼိုင်ႈ။ တႄႇဝႃႈ ၽီၼႆႉ မိူၼ်ၵၼ်ၼႃႇ 12 ၼၢင်း မိူၼ်ၵၼ်ၼႃႇ။ ၽီမီး 12 ၼၢင်း ဢၼ်ပၼ်တၢင်းႁူႉ လႆႈသွၼ်ပိင်ႇၺႃႇပၼ် ႁႃႇၼုမၢၼ်းၼႆဝႃႈ ႁႃႇၼုမၢၼ်း ႁႃႇၼုမၢၼ်းၼႆႉ ၵႂၢမ်းတႆးပိူၼ်ႈဝႃႈ ႁႃႇၼုမၢမ်ႇၼႃႇ လိင်းႁႃႇၼုမၢမ်ႇ။ ဢေႃႈ ဢေႃႈ လႄႈ ၶွင်ဢိူင်ႇၼိူဝ် တွင်းပႆႇမႃး။ တေၵႃႈၸႂ်ၼႃႇ။ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉ တိုၵ်ႉထၢႆႇထွတ်ႈသူတ်းဝႃႈ တေႃႈလဵဝ် ထႆးတူမ်ႈပႆႇၸၢင်ႈႁဵတ်း တိုၵ်ႉထၢႆႇထွတ်ႈသူတ်းဝႃႈ။ ၵမ်းတေမိူဝ်းတီႈၼႃႇ။ ၵႃႇထႃႇမီးသီႇထႅဝ်ၶႃႈ။ ၵႃႇထႃႇၼႆႉ လွတ်ႈၵူႈဝၼ်းၵူႈဝၼ်းၼႆၵေႃႈလီၶႃႈ။ လွတ်ႈၵူႈဝၼ်းၵူႈဝၼ်းလီ။ ပေႃးဢမ်ႇၼၼ်ၵေႃႈ ဢဝ်ပဝ်ႇၼမ်ႉလိပ်းႁႂ်ႈၵိၼ်ၵေႃႈလႆႈ။ ပေႃးဢမ်ႇၼၼ်ၵေႃႈ ပဝ်ႇမၢၵ်ႇမႆႉမၢၵ်ႇတွၵ်ႇႁႂ်ႈၵိၼ်ၵေႃႈလႆႈ။ ပဝ်ႇမၢၵ်ႇဢုၼ်သေၵေႃႈ ၵိၼ်ၵေႃႈလႆႈၼႃႇ။ ပေႃးဢၼ်တၢင်ႇၵေႃႉတၢင်ႇၸဝ်ႈ ပေႃးၶႂ်ႈလႆႈၵေႃႈ တႅမ်ႈဝႆႉၶႃႈၼႃႇ။ ၵူၼ်းတီႈဝႃႇသၼႃႇပႃးၵေႃႈ တႅမ်ႈဝႆႉၶႃႈ။ ၵႃႇထႃႇသုရသတိၶႃႈ။ ၵႃႇထႃႇၼၢင်းသုရသတိ ဝႃႈ ၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပိတၵတ်ႉတယ သမ်ႇပုၼ်ႇၼံ သပ်ႉပသိတ်ႉထိ သုၶဝႁံ ၸီဝၵေ မေႇ ၼိသိတိတွႃႇ မမ်ႇ ထႃႇရေႇတု သုရသတိ။ သုရသတိ ၸ မေႇမႃႇတႃႇ မေႇမႃႇတႃႇ ၸ သုရသတိ။ ဢၼုၵမ်ႇပမ်ႇ ဢုပႃႇတႃႇယ လႃႇၽမ်ႇ တေႇတိ သုရသတီ။ ပိတၵတယ သမ်ႇပုၼ်ႇၼမ်ႇ သပ်ႉပသိတ်ႉထိ သုၶဝႁမ်ႇ ၸီႇဝၵေႇ မေႇ ၼိသီႇတိတွႃႇ မမ်ႇထႃႇရေႇတု သုရသတီ။ သုရသတီ ၸ မေႇမႃႇတႃႇ မေႇမႃႇတႃႇ ၸ သုရသတီ ဢၼုၵမ်ႇပမ်ႇ ဢုပႃႇတႃႇယ လႃႇၽမ်ႇ တေႇတိ သုရသတီ။ ပိတၵတယ သမ်ႇပုၼ်ႇၼမ်ႇ သပ်ႉပသိတ်ႉထိ သုၶဝႁမ်ႇ ၸီႇဝၵေႇ မေႇ ၼိသီႇတိတွႃႇ မမ်ႇထႃႇရေႇတု သုရသတီ။ သုရသတီ ၸ မေႇမႃႇတႃႇ မေႇမႃႇတႃႇ ၸ သုရသတီ ဢၼုၵမ်ႇပမ်ႇ ဢုပႃႇတႃႇယ လႃႇၽမ်ႇ တေႇတိ သုရသတီ။ ပိတၵတယ သမ်ႇပုၼ်ႇၼမ်ႇ သပ်ႉပသိတ်ႉထိ သုၶဝႁမ်ႇ ၸီႇဝၵေႇ မေႇ ၼိသီႇတိတွႃႇ မမ်ႇထႃႇရေႇတု သုရသတီ။ သုရသတီ ၸ မေႇမႃႇတႃႇ မေႇမႃႇတႃႇ ၸ သုရသတီ ဢၼုၵမ်ႇပမ်ႇ ဢုပႃႇတႃႇယ လႃႇၽမ်ႇ တေႇတိ သုရသတီ။ ပိတၵတယ သမ်ႇပုၼ်ႇၼမ်ႇ သပ်ႉပသိတ်ႉထိ သုၶဝႁမ်ႇ ၸီႇဝၵေႇ မေႇ ၼိသီႇတိတွႃႇ မမ်ႇထႃႇရေႇတု သုရသတီ။ သုရသတီ ၸ မေႇမႃႇတႃႇ မႃႇတႃႇ ၸ မေႇ သုရသတီ မေႇမႃႇတႃႇ ၸ သုရသတီ ဢၼုၵမ်ႇပမ်ႇ ဢုပႃႇတႃႇယ လႃႇၽမ်ႇ တေႇတိ သုရသတီ။ ပိတၵတယ သမ်ႇပုၼ်ႇၼမ်ႇ သပ်ႉပသိတ်ႉထိ သုၶဝႁမ်ႇ ၸီႇဝၵေႇ မေႇ ၼိသီႇတိတွႃႇ မမ်ႇထႃႇရေႇတု သုရသတီ။ သုရသတီ ၸ မေႇမႃႇတႃႇ မေႇမႃႇတႃႇ ၸ သုရသတီ ဢၼုၵမ်ႇပမ်ႇ ဢုပႃႇတႃႇယ လႃႇၽမ်ႇ တေႇတိ သုရသတီ။ ပိတၵတယ သမ်ႇပုၼ်ႇၼမ်ႇ သပ်ႉပသိတ်ႉထိ သုၶဝႁမ်ႇ ၸီႇဝၵေႇ မေႇ ၼိသီႇတိတွႃႇ မမ်ႇထႃႇရေႇတု သုရသတီ။ သုရသတီ ၸ မေႇမႃႇတႃႇ မေႇမႃႇတႃႇ ၸ သုရသတီ ဢၼုၵမ်ႇပမ်ႇ ဢုပႃႇတႃႇယ လႃႇၽမ်ႇ တေႇတိ သုရသတီ။ ပိတၵတယ သမ်ႇပုၼ်ႇၼမ်ႇ သပ်ႉပသိတ်ႉထိ သုၶဝႁမ်ႇ ၸီႇဝၵေႇ မေႇ ၼိသီႇတိတွႃႇ မမ်ႇထႃႇရေႇတု သုရသဝတီ။ သုရသဝတီ ၸ မေႇမႃႇတႃႇ မေႇမႃႇတႃႇ ၸ သုရသဝတီ ဢၼုၵမ်ႇပမ်ႇ ဢုပႃႇတႃႇယ လႃႇၽမ်ႇ တေႇတိ သုရသဝတီ။ ပိတၵတယ သမ်ႇပုၼ်ႇၼမ်ႇ သပ်ႉပသိတ်ႉထိ သုၶဝႁမ်ႇ ၸီႇဝၵေႇ မေႇ ၼိသီႇတိတွႃႇ မမ်ႇထႃႇရေႇတု သုရသဝတီ။ သုရသဝတီ ၸ မေႇမႃႇတႃႇ မေႇမႃႇတႃႇ ၸ သုရသဝတီ ဢၼုၵမ်ႇပမ်ႇ ဢုပႃႇတႃႇယ လႃႇၽမ်ႇ တေႇတိ သုရသဝတီ။ ၸိူင်ႉၼႆၶႃႈ ၵႃႇထႃႇသုရသတီ 12 ၼၢင်း ဢဝ်ပဝ်ႇသႂ်ႇၼမ်ႉၵိၼ်ၵေႃႈလႆႈ၊ ပဝ်ႇမၢၵ်ႇမႆႉမၢၵ်ႇတွၵ်ႇသႂ်ႇၵိၼ်ၵေႃႈလႆႈၼႃႇ။ ၸႂ်ပွင်ႇၸႂ်လႅင်း ႁဵတ်းၵၢၼ်ၵေႃႈၵႆႉ၊ တူဝ်ၵျေႃႇၸႂ်ၵျေႃႇ ၸႂ်ၵျေႃႇၸႂ်သိူဝ်း၊ တူဝ်ၵျေႃႇၸႂ်ၵျေႃႇ ၸႂ်ပွင်ႇၸႂ်လႅင်း ၺၢၼ်ႇလီပိင်ႇၺႃႇလီ၊ မေႃတႅမ်ႈၵႂၢမ်း မေႃတႅမ်ႈဝွၵ်း မေႃတႅမ်ႈၸိူင်း မေႃတႅမ်ႈလိၵ်ႈ မီးပၢႆးဝူၼ်ႉ ၸိုၼ်ႈသႂ် ႁွင်ႉၵႂၢမ်း တွႆႇတိင်ႇ လဵတ်းတိင်ႇ ႁွင်ႉၵႂၢမ်း တႅမ်ႈဝွၵ်းတႅမ်ႈၸိူင်း တႅမ်ႈၵပျႃႇလင်ႇၵႃႇ ႁေႃးလိၵ်ႈႁေႃးထမ်း ႁေႃးတြႃး လၢတ်ႈသူပ်းလၢတ်ႈၵႂၢမ်း တေၵိၼ်တၢင်းၵိၼ် ၸိူဝ်းၼႆႉ လွတ်ႈၵႃႇထႃႇၼႆႉ ၸဵတ်းၵမ်း။ ပေႃးလွတ်ႈၸဵတ်းၵမ်းယဝ်ႉၼႆ ၸင်ႇၵွႆႈႁဵတ်းသၢင်ႈၵၢၼ်ငၢၼ်း တေလႆႈမီးသုရသတိ။ ပေႃးမီးသုရသတိၼႆ ၵႆႉၼႃႇ ပဵၼ်ၵူၼ်းၵႆႉ ပဵၼ်ၵူၼ်းမဵတ်ႉတႃႇလီ လၢတ်ႈသင်ၵေႃႈ ဢမ်ႇၵိုတ်းဢမ်ႇၶမ် ၸႂ်ပွင်ႇၸႂ်လႅင်း ၺၢၼ်ႇလီပိင်ႇၺႃႇလီ ၺၢၼ်ႇၽၢႆ ဝူၼ်ႉလႆႈ ၸဵၼ်းၸႃးလႆႈ ပွင်ႇၸႅင်ႈလႅင်းၸႂ် ဢွၵ်းဢေႃၸိုၼ်ႈသႂ် ၵွၵ်းႁူဝ် ၸိုၼ်ႈသႂ် မီးၺၢၼ်ႇပိင်ႇၺႃႇ မီးသတိပိင်ႇၺႃႇ မီးဝီႇရိယပိင်ႇၺႃႇ မီးသတိပိင်ႇၺႃႇ ၺၢၼ်ႇပိင်ႇၺႃႇ သတိပိင်ႇၺႃႇ။ ၺၢၼ်ႇပိင်ႇၺႃႇ ဝီႇရိယ ၺၢၼ်ႇပိင်ႇၺႃႇ သတိပိင်ႇၺႃႇမီး ၵေႃႈၸိူင်ႉၼၼ်ၵေႃႈ ပဵၼ်ၸိူင်ႉၼႆၶႃႈ။ ပေႃးဝႃႈ ၵေႃႉလႂ်ဝႃႇသၼႃႇပႃး လႄႈ သူၼ်ၸႂ်ၸပ်း ပေႃးၼႆၵေႃႈ တႅမ်ႈဢဝ် ႁႂ်ႈၵေႃႈ ဢဝ်လွတ်ႈလႆႈၵူႈၵေႃႉၶႃႈ။ ပဵၼ်သြႃႇၵေႃႈ လွတ်ႈလႆႈ၊ ဢမ်ႇပဵၼ်သြႃႇၵေႃႈ လွတ်ႈလႆႈ၊ ၵူၼ်းယိင်းၵေႃႈ လွတ်ႈလႆႈ၊ ၵူၼ်းၸၢႆးၵေႃႈ လွတ်ႈလႆႈ၊ ၵူၼ်းၵျွင်းၵေႃႈ လွတ်ႈလႆႈ၊ ၵူၼ်းႁိူၼ်းၵေႃႈ လွတ်ႈလႆႈ၊ ၵူၼ်းသိုၵ်းၵေႃႈ လွတ်ႈလႆႈၼႃႇ။ ၽႂ်ဢဝ်လွတ်ႈၼႆၵေႃႈ လႆႈၵူႈၵေႃႉၶႃႈ၊ လီၵူႈၵေႃႉၶႃႈ။ ပေႃးလွတ်ႈလႆႈ လႆႈလီၵူႈၵေႃႉၶႃႈၼေႃႈ။ ဢဝ်ၵႃႇထႃႇသုရသဝတီႇၵွၼ်ႇ။ ပေႃးလုင်းသြႃႇမိူင်းလီ တူဝ်တၼ်းၵေႃႈ ၵမ်းတေဢတ်းထႅင်ႈၵႃႇထႃႇ ပေႃးၵႂႃႇတၢင်းႁဝ်းလွတ်ႈႁေၵႂႃႇၼႆ လွတ်ႈၽေးၼႆဝႃႈ ၵႃႇထႃႇလွတ်ႈၽေး။ ပေႃးတၼ်း ၵမ်းတေဢတ်းထႅင်ႈ ဢတ်းသဵင်ထႅင်ႈ။ ပေႃးဢမ်ႇတၼ်းၵေႃႈ တၢင်ႇဝၼ်းၵႂႃႇ တၼ်းမိူဝ်ႈလႂ် တေမႃးဢတ်းမိူဝ်ႈၼၼ်ႉ။ ဢၼ်ၼႆႉၵေႃႈ မီးၵူၼ်းဢၼ်ၵႂႃႇတၢင်းၶဝ် ယွၼ်းဝႆႉဝႃႈ ႁဝ်းတေၵႂႃႇတႃႈၵႂႃႇတၢင်း ႁႂ်ႈလွတ်ႈၽေး လွတ်ႈၵႃႇထႃႇဢၼ်လႂ် ပေႃးၸႃႉ ၼႆ ၶဝ်ယွၼ်းမႃး လႄႈၵေႃႈ တေမႃးႁေႃးၼႄပၼ်ယူႇ တေမႃးလၢတ်ႈၼႄပၼ်ယူႇ တေမႃးဢၢၼ်ႇၼႄပၼ်ယူႇ ပၼ်ဢဵၼ်ပၼ်ႁႅင်း ပႂ်ႉထွမ်ႇလႆႈၶႃႈ။ ပေႃးၸိူၵ်ႈၵေႃႈ ၵူတ်းတဵၵ်းထုၵ်ႇၸႂ် လႄႈၵေႃႈ တဵၵ်းသျႄး ၼမ်ၼမ်ၼႃႇ သျႄးၼမ်ၼမ် ႁႂ်ႈပဵၼ်တႃႇၼပႃႇရမီႇ ပိင်ႇၺႃႇပႃႇရမီႇ ႁႂ်ႈပဵၼ်မဵတ်ႉတႃႇပႃႇရမီႇ ၽႄႈလႆႈၼမ်ၼမ်ၼႃႇ ႁႂ်ႈၽႄႈၵႂႃႇၼမ်ၼမ် ႁႂ်ႈၵႂၢင်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႃႇ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းလၢႆးၵၢၼ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈ သေၵမ်းၶႃႈ။ ၶွပ်ႈၸႂ်ၶႃႈ။